ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျၢတ်ႈတင်းလၢႆၶႃႈ၊ မႂ်ႇသုင်ၶႃႈ။ ၽြႃးၸဝ်ႈယေႇသု ဢၼ်ႁဝ်းၶႃႈ ယုမ်ႇမၢတ်ႈဢိင်ပိုင်ႈ ႁဵတ်းဝတ်ႉၵူဝ်းၵွႆႇ ဝႆႈသႃယူႇၼႆႉ ပဵၼ်ၽြႃးပဵၼ်ၸဝ်ႈ ဢၼ်မီးမုၼ်ၽုင်းတၼ်းၶူဝ်း ယႂ်ႇမျၢတ်ႈၼႃႇလႄႈ မၼ်းၸဝ်ႈ ႁဵတ်းပဵၼ်လႆႈ ၵႃႈမီး တင်းသဵင်ႈတင်းမူတ်းယူႇၶႃႈဢေႃႈ။ လွင်ႈတၢင်းဢၼ်ၽြႃးၸဝ်ႈယေႇသု ဢမ်ႇႁဵတ်းဢမ်ႇပဵၼ်လႆႈၼၼ်ႉ ဢမ်ႇမီးသင်သေၸိူဝ်ႉသေမဵဝ်းၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈၸင်ႇလႆႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်း၊ ႁဝ်းၶႃႈၸင်ႇလႆႈသူးတွင်း လဝ်ႈယွၼ်းတိူင်ႇႁႃမၼ်းၸဝ်ႈ၊ ႁႂ်ႈမၼ်းၸဝ်ႈ ဢီးလူႁဝ်းၶႃႈ ၸွႆႈထႅမ်ႁဝ်းၶႃႈ ႁဵတ်းပၼ် ဢၼ်ႁဝ်းၶႃႈ ၶႂ်ႈလႆႈၶႂ်ႈမီး ၶႂ်ႈပဵၼ် ၸိူဝ်းၼၼ်ႉယူႇၶႃႈယဝ်ႉ။ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈၶတ်းၸႂ်ၵျူဝ်းၸႃး ၶတ်းၸႂ်ၸဵတ်းၵူးၸႅမ်ႇပွင် သၢင်ႈႁဵတ်းၸိူင်ႉႁိုဝ်သေတႃႉၵေႃႈ ဢမ်ႇပေႃႇဢမ်ႇမီး ဢမ်ႇပဵၼ်ဢမ်ႇလႆႈၼႆၵေႃႈ မီးယူႇၶႃႈ ဢမ်ႇၸႂ်ႈၶႃႈႁိုဝ်။ ပေႃးႁဝ်းၶႃႈ ၶတ်းၸႂ်ၵျူဝ်းၸႃး ႁဵတ်းဢမ်ႇလႆႈ ႁဝ်းၶႃႈ ယၢမ်ႈမေႃယွၼ်း တၢင်းၸွႆႈတၢင်းထႅမ် ၵႃႈတီႈၵူၼ်းပိူၼ်ႈတၢင်ႇၵေႃႉ ပေႃႈမႄႈ ဢမ်ႇၼၼ် ၵူၼ်းဢၼ်ႁဝ်းၶႃႈ ဢိင်ပိုင်ႈဢႃးၵူဝ်းၼၼ်ႉ ႁႂ်ႈၶဝ်မႃးၸွႆႈမႃးထႅမ်ႁဝ်းၶႃႈလႄႈ ႁဵတ်းပၼ်ႁဝ်းၶႃႈယူႇ ဢမ်ႇၸႂ်ႈၶႃႈႁိုဝ်။ ပေႃးဝႃႈ ၵူၼ်းၵေႃႉလႂ်ၵေႃႈ ဢမ်ႇၸၢင်ႈၸွႆႈၸၢင်ႈထႅမ် ဢမ်ႇၸၢင်ႈႁဵတ်း ဢမ်ႇၸၢင်ႈပဵၼ်လႆႈယဝ်ႉ ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈႁဵတ်းၸိူင်ႉႁိုဝ်။ ႁဝ်းၶႃႈ ယၢမ်ႈမေႃဢိင်ပိုင်ႈဢႃးၵူဝ်းၽြႃး သူးတွင်းတိူင်ႇႁႃၽြႃး ႁႂ်ႈၽြႃးဢီးလူ ၸွႆႈထႅမ် ႁဵတ်းပၼ်ႁဝ်းၶႃႈယူႇ ဢမ်ႇၸႂ်ႈၶႃႈႁိုဝ်။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်မီးမုၼ်ၽုင်းတၼ်းၶူဝ်းလႄႈ ႁဵတ်းပဵၼ်လႆႈ ၵႃႈမီး တင်းသဵင်ႈတင်းမူတ်းယူႇၶႃႈ။ ပေႃးႁဝ်းၶႃႈ ၽတ်းဢၢၼ်ႇတူၺ်းၵႃႈၼႂ်းၵျၢမ်းမၼ်းဢွၵ်ႇၵႂႃႇ မၢႆ 9 ၶေႃႈ 14 ၼၼ်ႉၸိုင် ႁဝ်းၶႃႈတေလႆႈႁၼ်မီးဝႆႉဝႃႈ ပေႃးဢမ်ႇၼၼ် ၵဝ်တၵ်းႁႂ်ႈၽေးတၢမ်ႇၵဝ် တင်းသဵင်ႈတင်းလူင် ႁွတ်ႈထိုင်ၵႃႈၼိူဝ်ႁူဝ်ၸႂ်မႂ်း၊ ၵႃႈၼိူဝ်ၶႃႈမႂ်း၊ ၵႃႈၼိူဝ်ၵူၼ်းဝၢၼ်ႈၵူၼ်းမိူင်းမႂ်း ၼႂ်းၶိင်ႇၵႃႇလ မိူဝ်ႈလဵဝ်ၼႆႉဢေႃႈ။ မႂ်းတၵ်းလႆႈႁူႉ လွင်ႈဢၼ်ဝႃႈ ၵႃႈၼိူဝ်လိၼ်မိူင်း ၵူႈတီႈၵူႈလႅၼ် ဢမ်ႇမီးၽူႈလႂ် ဢၼ်မိူၼ်ၵၼ်တင်းၵဝ်ၼၼ်ႉ ဝႃႈၼႆဢေႃႈ။ ၵႃႈၼိူဝ်လိၼ်မိူင်း ၵူႈတီႈၵူႈလႅၼ် ဢၼ်မိူၼ်ၵၼ်တင်း ၽြႃးၸဝ်ႈယေႇသုၼၼ်ႉ ဢမ်ႇမီးၽူႈလႂ် သေၵေႃႉသေၵူၼ်းၶႃႈယဝ်ႉ။ မၼ်းၸဝ်ႈ ပဵၼ်ၸဝ်ႈဢၼ်သုင်မျၢတ်ႈ ယႂ်ႇၼႃႇသေၵူၼ်း ၵူႈၵေႃႉၵူႈၵူၼ်း၊ မီးမုၼ်ၽုင်းတၼ်းၶူဝ်း ၵႃႈၼိူဝ်ၵူၼ်း တင်းသဵင်ႈတင်းမူတ်းယူႇၶႃႈ။ ၵႃႈၼႂ်းၵျၢမ်းဝုတ်ႉထုယေႃးၽ မၢႆ 42 ၶေႃႈ 2 ၼၼ်ႉၵေႃႈ မီးဝႆႉဝႃႈ ၶႃႈၸဝ်ႈႁူႉ လွင်ႈဢၼ်ၸဝ်ႈႁဝ်း တၢတ်ႈၼိူင်ႇလႆႈ ၵူႈၸိူဝ်ႉၵူႈပိူင်၊ ဢိၵ်ႇတင်း လွင်ႈတၢင်းဢၼ် ၽူႈလႂ် ဢမ်ႇႁၢမ်ႈတပ်ႉ ႁႄႉၶႅၼ် တၢင်းၸႅမ်ႇတၢင်းပွင် ၸဝ်ႈႁဝ်းလႆႈၼၼ်ႉ တီႈၶႃႈဢေႃႈ ဝႃႈၼႆၶႃႈ။ ၽြႃးၸဝ်ႈယေႇသု တၢတ်ႈၼိူင်ႇလႆႈ ၵူႈၸိူဝ်ႉၵူႈပိူင်၊ ၵူၼ်းၵေႃႉလႂ်ၵေႃႈ ဢမ်ႇႁၢမ်ႈတပ်ႉ ႁႄႉၶႅၼ် ၽြႃးၸဝ်ႈယေႇသုလႆႈၶႃႈ။ ပေႃးၽြႃးၸဝ်ႈယေႇသုဝႃႈ တေလႆႈပဵၼ်ဝႃႈၼႆၵေႃႈ တေလႆႈပဵၼ် ဢမၢၼ်ႇၶၼ်ပဵၼ်တႄႉၶႃႈ။ ပေႃးၽြႃးပဵၼ်ၸဝ်ႈ ၸဝ်ႈယေႇသုဝႃႈ တေဢမ်ႇလႆႈပဵၼ်ၼႆၵေႃႈ ဢမ်ႇပဵၼ်လႆႈၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼႆ ၸူဝ်ႈတႃႇဢသၢၵ်ႈၵူၼ်းႁဝ်းၶႃႈ ၽြႃးၸဝ်ႈယေႇသု ၸွမ်းၼင်ႇဢလူဝ်ႇတေႃႇမၼ်းၸဝ်ႈၼၼ်ႉ တေလႆႈပဵၼ် တင်းသဵင်ႈတင်းမူတ်းယူႇၶႃႈယဝ်ႉ။ မဵဝ်းဢၼ်ႁဝ်းၶႃႈ ဢမ်ႇၶႂ်ႈပဵၼ် ႁဝ်းၶႃႈယွၼ်းတိူင်ႇသူးတွင်းတီႈၽြႃးၸဝ်ႈယေႇသုၵေႃႈ ၽြႃးပဵၼ်ၸဝ်ႈ ၸဝ်ႈယေႇသု ဢမ်ႇႁႂ်ႈပဵၼ်ၼႆၵေႃႈလႆႈၶႃႈ။ ဢၼ်ႁဝ်းၶႃႈ ၶႂ်ႈလႆႈၶႂ်ႈမီးၶႂ်ႈပဵၼ်ၼၼ်ႉၵေႃႈ မိူၼ်ႁဝ်းၶႃႈယွၼ်းတိူင်ႇသူးတွင်းတီႈၽြႃးၸဝ်ႈယေႇသုၼၼ်ႉ ပေႃးမၼ်းၸဝ်ႈဝႃႈတေလႆႈပဵၼ်ၼႆၵေႃႈ တေလႆႈပဵၼ် ဢမၢၼ်ႇၶၼ်ပဵၼ်တႄႉယူႇၶႃႈယဝ်ႉဢေႃႈ။ ပေႃးၽတ်းတူၺ်းၵႃႈၼႂ်းၵျၢမ်းလိၵ်ႈဢရႃႇၵတိ ဢီႇသႃႇယႃႉ မၢႆ 43 ၶေႃႈ 13 ၼၼ်ႉၵေႃႈ ႁဝ်းၶႃႈလႆႈႁၼ်မီးဝႆႉဝႃႈ ၵဝ်ပဵၼ်ၽြႃး ၸဵမ်မိူဝ်ႈၸူဝ်ႈဢၼ် မိူဝ်ႈဝၼ်းၶိင်ႇၵႃႇလ ဢမ်ႇပႆႇပဵၼ်ပႆႇမီးၼၼ်ႉဢေႃႈ။ ၽူႈလႂ်ဢမ်ႇၵႄႇသႄႇၼုၵ်းဢဝ်ၵႃႈၼႂ်းမိုဝ်းၵဝ်လႆႈ၊ ၵဝ်တၵ်းႁဵတ်းလႄႈ ၽူႈလႂ်တၵ်းႁႄႉၶႅၼ် ဝႃႈၼႆၶႃႈ။ ပေႃးၽြႃးၸဝ်ႈယေႇသုႁဵတ်းဝႃႈၼႆၸိုင် ၵူၼ်းၵေႃႉလႂ် တေႁႄႉၶႅၼ်မၼ်းၸဝ်ႈလႆႈၶႃႈ။ ဢမ်ႇၸၢင်ႈႁႄႉ ဢမ်ႇၸၢင်ႈၶႅၼ်လႆႈၶႃႈ ပီႈၼွင်ႉၶဝ်။ ပေႃးၽြႃးၸဝ်ႈယေႇသု မၼ်းၸဝ်ႈပၼ်ဝႃႈၼႆၵေႃႈ ၽ ၽႂ်ၵေႃႈဢမ်ႇဢဝ်ၶိုၼ်းလႆႈၶႃႈ။ ၵွပ်ႈၼႆ ပေႃးမၼ်းၸဝ်ႈၵႄႇသႄႇၶျွတ်ႈဢဝ်သူၸဝ်ႈႁဝ်းၶႃႈဝႃႈၼႆၵေႃႈ ၵူၼ်းၵေႃႉလႂ်ၵေႃႈ ဢမ်ႇႁႂ်ႈႁဝ်းၶႃႈတူၵ်းလႆႈၶႃႈယဝ်ႉ ပီႈၼွင်ႉၶဝ်ဢိူၺ်း။ ၼႂ်းၵျၢမ်းၸဝ်ႈမတ်ႉထႄး မၢႆ 19 ၶေႃႈ 26 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈယေႇသုၵေႃႈ တူၺ်းၶဝ်သေလႄႈ လၢတ်ႈဝႃႈ လွင်ႈတၢင်းၸိူဝ်းၼႆႉၸိုင် ၵူၼ်းဢမ်ႇတတ်းၼိူင်ႈလႆႈ။ ၼႂ်းဝၼ်းၼၼ်ႉသေၵေႃႈ ၽြႃးပဵၼ်ၸဝ်ႈ တတ်းၼိူင်ႈလႆႈ လွင်ႈတၢင်းတင်းသဵင်ႈတင်းလူင်ယူႇဢေႃႈ ဝႃႈၼင်ႇၼႆဢေႃႈ။ ပီႈၼွင်ႉၶဝ်ဢိူၺ်း မၢင်ၸိူဝ်ႉမၢင်မဵဝ်း ၵူၼ်းဢမ်ႇတတ်းၼိူင်ႈလႆႈ ဢမ်ႇႁဵတ်း ဢမ်ႇပဵၼ်လႆႈၶႃႈ။ ၵူၺ်းၵႃႈ ၽြႃးပဵၼ်ၸဝ်ႈ တတ်းၼိူင်ႈလႆႈ ႁဵတ်းလႆႈ ပဵၼ်လႆႈ ၵႃႈမီး တင်းသဵင်ႈတင်းလူင်ယူႇၶႃႈဢေႃႈ။ ၵွပ်ႈပိူဝ်ႈၼႆ ၸင်ႇႁဝ်းၶႃႈလႆႈဢိင်ပိုင်ႈဢႃးၵူဝ်း ၽြႃးၸဝ်ႈယေႇသုယူႇၶႃႈယဝ်ႉ။ ၵႃႈၼႂ်းၵျၢမ်းဢၼႃႇၵတိ ယေႇရမိ မၢႆ 32 ၶေႃႈ 17 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈႁဝ်း ဢဝ်တင်းမႁႃႇတၼ်းၶူဝ်း ဢိၵ်ႇတင်း တၢင်းဢၼ် ယိုၼ်ႈၶႅၼ်မိုဝ်းၸဝ်ႈႁဝ်း ႁဵတ်းပဵၼ်ၽႃႉၵၢင်ႁၢဝ် တင်းလိၼ်မိူင်း တီႈၶႃႈယဝ်ႉ။ လွင်ႈတၢင်းဢၼ်ၸဝ်ႈႁဝ်း ဢမ်ႇတတ်းၼိူင်ႈလႆႈၼၼ်ႉ ဢမ်ႇမီးသေၸိူဝ်ႉသေဢၼ်တီႈၶႃႈ ဝႃႈၼႆၶႃႈ။ ဢူဝ်း ပီႈၼွင်ႉၶဝ် လွင်ႈတၢင်းဢၼ် ၽြႃးၸဝ်ႈယေႇသု ဢမ်ႇတတ်းၼိူင်ႈလႆႈ ဢမ်ႇႁဵတ်းဢမ်ႇပဵၼ်လႆႈၼၼ်ႉ ဢမ်ႇမီးသေၸိူဝ်ႉသေမဵဝ်းၶႃႈ။ မၼ်းၸဝ်ႈယင်း ႁဵတ်းပဵၼ်မႃး ၽႃႉၵၢင်ႁၢဝ် လိၼ်မိူင်း ၵမ်ႇၽႃႇလေႃးၵ သၸ်ႉၸဝလႃႇ ၵူၼ်းဝေႇၼေယသတ်ႉတဝႃႇ တင်းသဵင်ႈတင်းမူတ်းယူႇ ဢမ်ႇၸႂ်ႈၶႃႈႁိုဝ်။ ယင်းၵိုတ်းယင်းၸၼ်ႇမဵဝ်းလႂ်ၶႃႈ ဢၼ်မၼ်းၸဝ်ႈဢမ်ႇႁဵတ်း ဢမ်ႇပဵၼ်လႆႈၼၼ်ႉ။ ၵႃႈၼႂ်းၵျၢမ်း ၶၢဝ်ႇငၢဝ်းသတၢင်းသိူဝ်ပျေႃႇ လုၵႃႇ မၢႆ 1 ၶေႃႈ 37 ၼၼ်ႉၵေႃႈ မီးဝႆႉဝႃႈ ၵႂၢမ်းၽြႃးပဵၼ်ၸဝ်ႈ ဢၼ်ဢမ်ႇပႃးတၼ်းၶူဝ်းၼၼ်ႉ ဢမ်ႇမီးသေၶေႃႈ ဝႃႈၼႆဢေႃႈ။ ၶေႃႈၵႂၢမ်းၽြႃးပဵၼ်ၸဝ်ႈ ဢၼ်ဝႃႈ ၼုၵ်ႈၵပၢတ်ႈၵျၢမ်းတြႃးမၼ်းၸဝ်ႈ ဢၼ်ဢွၵ်ႇသူပ်း ၽြႃးၸဝ်ႈယေႇသုၼၼ်ႉ ဢၼ်ဝႃႈ ဢမ်ႇပႃးတၼ်းၶူဝ်း ဢၼ်ဝႃႈၼၼ်ႉ ဢမ်ႇမီးသေၶေႃႈသေၵမ်းၶႃႈ။ ၸိူဝ်ႉၼင်ႇဢၼ် မၼ်းၸဝ်ႈမီးဢမိင်ႉ တၵ်းလႆႈပဵၼ် တင်းသဵင်ႈတင်းမူတ်းယူႇၶႃႈဢေႃႈ။ ၵႃႈၼႂ်းၵျၢမ်းပျႃႇတိၵ်ႈ မၢႆ 19 ၶေႃႈ 6 ၼၼ်ႉၵေႃႈ မီးဝႆႉဝႃႈ ၵမ်းၼၼ်ႉ ၵဝ်ငိၼ်းသဵင် ပဵၼ်ၸိူဝ်ႉၼင်ႇသဵင်ၵူၼ်းၼမ်ၼႃႇ ဢၼ်ၸုဢၼ်တုမ်ၵၼ် ၸိူဝ်ႉၼင်ႇသဵင်ၼမ်ႉသမုၵ်ႉတရႃႇ ၸိူဝ်ႉၼင်ႇသဵင်ၽလင်ႇ ဢၼ်ႁႅင်းၼႃႇၼၼ်ႉ လၢတ်ႈလႄႈဝႃႈ ႁႃႇလေႇလုယႃႇ၊ ထႃႇဝရႃႉၽြႃးပဵၼ်ၸဝ်ႈႁဝ်း ဢၼ်ပျေႉၸုမ်ႇတင်း ဢၼၼ်ႇတတၼ်းၶူဝ်းၼၼ်ႉ ဢုပ်ႉပိူင်ႇၸမ်ၸႃးတီႈၶႃႈဢေႃႈ ဝႃႈၼႆဢေႃႈ။ ၵႃႈၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 17 ၶေႃႈ 1 ၼၼ်ႉၵေႃႈ မီးဝႆႉဝႃႈ ဝၢႆးၼၼ်ႉ မိူဝ်ႈဢသၢၵ်ႈဢႃႇပြႃႇႁၢမ်ႇ လႆႈ 99 ပီၼၼ်ႉ ထႃႇဝရႃႉၽြႃး ပေႃႇမႃးတီႈဢႃႇပြႃႇႁၢမ်ႇလႄႈ လၢတ်ႈဝႃႈ ၵဝ်ပဵၼ်ၽြႃးပဵၼ်ၸဝ်ႈ ၸဝ်ႈဢၼၼ်ႇတတၼ်းၶူဝ်းဢေႃႈ ဝႃႈၼႆဢေႃႈ။ ၽြႃးၸဝ်ႈယေႇသုဝႃႈ မၼ်းၸဝ်ႈပဵၼ်ၸဝ်ႈဢၼၼ်ႇတတၼ်းၶူဝ်း ဝႃႈၼႆၶႃႈ။ ပဵၼ်ၸဝ်ႈဢၼ်တဵမ်ဝႆႉမုင်ႈၽုင်တၼ်းၶူဝ်း ဢၼ်ယႂ်ႇၼႃႇတႄႉၶႃႈဢေႃႈ။ ၵႃႈတီႈၼႂ်းၵျၢမ်းငဝ်ႈၵမ်ႇၽႃႇ မၢႆ 18 ၶေႃႈ 14 ၼၼ်ႉၵေႃႈ မီးဝႆႉဝႃႈ မိူဝ်ႈဢၼ်ထိုင်ၶိင်ႇဢၼ်မၵ်းၶၢၼ်းဝႆႉၼၼ်ႉ ၵဝ်တၵ်းၶိုၼ်းမႃးၵႃႈတီႈမႂ်းလႄႈ သႃႇရႃႇတၵ်းလႆႈလုၵ်ႈၸၢႆးဢေႃႈ ဝႃႈၼင်ႇၼႆဢေႃႈ။ ပီႈၼွင်ႉၶဝ်ဢိူၺ်း၊ သႃႇရႃႇ ဢၼ်ပဵၼ်မေးဢႃႇပြႃႇႁၢမ်ႇၼႆႉ ဢသၢၵ်ႈမၼ်းမီး 90 ပီၶႃႈယဝ်ႉ၊ ထဝ်ႈၼႃႇတႄႉၶႃႈယဝ်ႉ။ ပေႃးႁဝ်းၶႃႈတူၺ်း ဝႃႈၼႆ ဢၼ်ၼႆႉ ၵူၼ်းႁဝ်းၶႃႈၼႆႉ ဢမ်ႇမီးလုၵ်ႈမီးလၢင်းလႆႈၶႃႈယဝ်ႉဢေႃႈ။ သႃႇရႃႇၼႆႉ မၼ်းပဵၼ်မႄႈမၼ်ၶႃႈ၊ ဢမ်ႇမီးလုၵ်ႈသေၵေႃႉ၊ ၶႂ်ႈလႆႈလုၵ်ႈတႄႉတႄႉ။ သႃႇရႃႇတင်းၽူဝ်မၼ်း ဢႃႇပြႃႇႁၢမ်ႇ၊ ဢႃႇပြႃႇႁၢမ်ႇၼႆႉၵေႃႈ ဢသၢၵ်ႈထဝ်ႈၼႃႇယဝ်ႉ၊ ဢသၢၵ်ႈပေႃးမီး 100 ပီယဝ်ႉ၊ တေႁဵတ်းႁိုဝ်လႆႈလုၵ်ႈလႆႈထႅင်ႈၶႃႈလႃႇ။ ၵူၺ်းၵႃႈ ၵွပ်ႈပိူဝ်ႈ ဢႃႇပြႃႇႁၢမ်ႇ မၼ်းသူးတွင်းတီႈၽြႃးပဵၼ်ၸဝ်ႈလႄႈ ၽြႃးပဵၼ်ၸဝ်ႈ ထွမ်ႇငိၼ်းဢဝ်ၵႂၢမ်းသူးတွင်းမၼ်းသေယဝ်ႉ ႁႂ်ႈဢႃႇပြႃႇႁၢမ်ႇ ဢၼ်မီးဢသၢၵ်ႈ 100 ပီ၊ မေးမၼ်း သႃႇရႃႇ ဢၼ်မီးဢသၢၵ်ႈ 90 ပီၼၼ်ႉ ၵိူတ်ႇလဵင်ႉလုၵ်ႈၸၢႆးမႃးၶႃႈဢေႃႈ။ လီဢၢမ်းၼႃႇၶႃႈႁိုဝ်ၶႃႈ ပီႈၼွင်ႉၶဝ်။ လွင်ႈတၢင်းဢၼ်ၵူၼ်းႁဝ်းၶႃႈ ႁဵတ်းဢမ်ႇပဵၼ်လႆႈ ႁဵတ်းႁိုဝ်ၵေႃႈ ဢမ်ႇပဵၼ်လႆႈ ဝႃႈၼႆသေတႃႉၵေႃႈ ၵႃႈတီႈၽြႃးၸဝ်ႈယေႇသုၼၼ်ႉ ဢၼ်ဢမ်ႇပဵၼ်လႆႈၼၼ်ႉ ဢမ်ႇမီးသင်ၶႃႈ။ ၵႃႈၼႂ်းၵျၢမ်းဝုတ်ႉထုတမၢၼ်ႇၸဝ်ႈ မၢႆ 26 ၶေႃႈ 8 ၼၼ်ႉၵေႃႈ မီးဝႆႉဝႃႈ ပေႃးၽြႃးပဵၼ်ၸဝ်ႈ ႁႂ်ႈၶဝ်ၸိူဝ်းဢၼ်တၢႆယဝ်ႉၼၼ်ႉ လုၵ်ႉၶိုၼ်းၸိုင် ႁဵတ်းသင်လႄႈ သူၸဝ်ႈထၢင်ႇဝႃႈ တီႈဢၼ်တၵ်းယုမ်ႇလႆႈ ဢမ်ႇမီး ဝႃႈၸိူင်ႉၼင်ႇၼႆ ဝႃႈၼႆၶႃႈ။ ပေႃးၽြႃးပဵၼ်ၸဝ်ႈ ႁႂ်ႈၶဝ်ၸိူဝ်းဢၼ်တၢႆယဝ်ႉ လုၵ်ႉၶိုၼ်းၸိုင် ႁဵတ်းသင်လႄႈ ႁဝ်းၶႃႈထၢင်ႇ ဢမ်ႇယုမ်ႇလႆႈ ဢမ်ႇပဵၼ်လႆႈ ဝႃႈၸိူင်ႉၼႆ။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ပိူင်ႇဢသၢၵ်ႈၵူၼ်းႁဝ်းၶႃႈယူႇၶႃႈ။ မၼ်းၸဝ်ႈသိမ်းဢဝ်ၵေႃႈလႆႈ၊ မၼ်းၸဝ်ႈပၼ်ၶိုၼ်းၵေႃႈလႆႈယူႇၶႃႈဢေႃႈ။ ၵွပ်ႈပိူဝ်ႈၼႆၸင်ႇ ႁဝ်းၶႃႈလႆႈႁၼ် ၽြႃးၸဝ်ႈယေႇသု မၼ်းၸဝ်ႈယင်းႁဵတ်းႁႂ်ႈၵူၼ်းဢၼ်တၢႆၵႂႃႇၼၼ်ႉ ၶိုၼ်းမီးဢသၢၵ်ႈလႄႈ လုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးယူႇၶႃႈဢေႃႈ။ တူဝ်ၵူဝ်ႇတႅင်ႇမၼ်းၸဝ်ႈၼႆႉၵေႃႈ ဝၢႆးသေၶၢမ်ႇတၢင်းတၢႆပုၼ်ႉ ၵူၼ်းႁဝ်းၶႃႈၵႂႃႇယဝ်ႉ ထူၼ်ႈထိုင် 3 ဝၼ်းၼၼ်ႉ မၼ်းၸဝ်ႈသမ်ႉၶိုၼ်းလုၵ်ႉၵႃႈတၢင်းတၢႆ ၶိုၼ်းလိပ်းမႃးယူႇၶႃႈ။ မၼ်းၸဝ်ႈပဵၼ်ၸဝ်ႈဢၼ်ပိူင်ႇဢသၢၵ်ႈလႄႈ မၼ်းၸဝ်ႈပဵၼ်ၸဝ်ႈဢၼ်မီးဝႆႉဢသၢၵ်ႈလိပ်းယူႇ တေႃႇထိုင်ဝၼ်းမိူဝ်ႈလဵဝ်ၼႆႉယူႇၶႃႈဢေႃႈ။ ၵႃႈၼႂ်းၵျၢမ်းပျႃႇတိၵ်ႈ မၢႆ 21 ၶေႃႈ 22 ၼၼ်ႉၵေႃႈ မီးဝႆႉဝႃႈ လွင်ႈမၼ်းၸမ်ႉ ထႃႇဝရႃႉၽြႃး ပဵၼ်ၸဝ်ႈဢၼ်ပျေႉၸုမ်ႇဝႆႉတင်း ဢၼၼ်ႇတတၼ်းၶူဝ်း ဢိၵ်ႇတင်း သူဝ်းဢွၼ်ႇၼၼ်ႉ ပဵၼ်ပိၵ်ႉမၢၼ်ႇဝဵင်းၼၼ်ႉဢေႃႈ ဝႃႈၼႆယူႇၶႃႈဢေႃႈ။ ၵွပ်ႈပိူဝ်ႈၼႆလႄႈ ပီႈၼွင်ႉၶဝ်ဢိူၺ်း ၸိူဝ်းၼၼ်ႉ ႁဝ်းၶႃႈလႆႈထွမ်ႇလႆႈငိၼ်းၵႂႃႇ ၵျၢမ်းတြႃးမျၢတ်ႈၽြႃးပဵၼ်ၸဝ်ႈၸိူဝ်းၼႆႉ ပဵၼ်တၢင်းဢၼ်လၢတ်ႈၼႄႁဝ်းၶႃႈ လွင်ႈဢၼ်ဝႃႈ ၽြႃးၸဝ်ႈယေႇသု မီးမုၼ်ၽုင်းတၼ်းၶူဝ်း ဢၼ်ယႂ်ႇၼႃႇတႄႉတႄႉ။ ၵွပ်ႈပိူဝ်ႈမၼ်းၸဝ်ႈပဵၼ်ၽြႃးဢၼ်မီးမုၼ်မီးၽုင်းမီးတၼ်းၶူဝ်းလႄႈ မၼ်းၸဝ်ႈႁဵတ်းပဵၼ်လႆႈၵႃႈမီး တင်းသဵင်ႈတင်းလူင်ယူႇၶႃႈဢေႃႈ။ လွင်ႈတၢင်းဢၼ်မၼ်းၸဝ်ႈဢမ်ႇတတ်းၼိုင်လႆႈ ဢမ်ႇႁဵတ်းဢမ်ႇပဵၼ်လႆႈၼၼ်ႉ ဢမ်ႇမီးသင်ၶႃႈယဝ်ႉ။ ၵွပ်ႈပိူဝ်ႈၼႆၸင်ႇ ႁဝ်းၶႃႈလႆႈဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသုယူႇၶႃႈ။ ၵွပ်ႈပိူဝ်ႈၼႆၸင်ႇ ႁဝ်းၶႃႈလႆႈသူးတွင်းယွၼ်းတိူင်ႇၵႃႈတီႈမၼ်းၸဝ်ႈယူႇၶႃႈ။ ပိၵ်ႉသမ်ႉဝႃႈ ၵူၼ်းႁဝ်းၶႃႈ ႁဵတ်းဢမ်ႇပဵၼ်လႆႈသေတႃႉယဝ်ႉသေတႃႉၵေႃႈ ပေႃးဝႃႈႁဝ်းၶႃႈ ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသုတႄႉတႄႉသေလႄႈ ယွၼ်းသူးတွင်းၵႃႈတီႈမၼ်းၸဝ်ႈၸိုင် မၼ်းၸဝ်ႈတေထွမ်ႇငိၼ်းၵႂၢမ်းသူးတွင်းႁဝ်းၶႃႈလႄႈ ႁဵတ်းပၼ်ႁဝ်းၶႃႈ ၵႃႈၼင်ႇဢၼ်ႁဝ်းၶႃႈ ယွၼ်းသူးတွင်းတီႈမၼ်းၸဝ်ႈ ႁႂ်ႈလႆႈပဵၼ်မင်ႇၵလႃႇတၢင်းလီပုၼ်ႉသူၸဝ်ႈႁဝ်းၶႃႈယူႇၶႃႈဢေႃႈ။ ႁဝ်းၶႃႈလႆႈႁၼ်မႃးၼမ်တႄႉၶႃႈ။ ၵူၼ်းမၢင်ၵေႃႉ ပဵၼ်ယေႃးၵႃႇတၢင်းၶႆႈတၢင်းပဵၼ် ယုၵ်ႉယႃမၢႆဢမ်ႇၶႅၼ်းလႆႈ ၸမ်တေတၢႆယဝ်ႉသေတႃႉၵေႃႈ ၵွပ်ႈပိူဝ်ႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသု သူးတွင်းၵႃႈတီႈမၼ်းၸဝ်ႈလႄႈ ယေႃးၵႃႇတၢင်းၶႆႈတၢင်းပဵၼ် ႁၢႆၶႅၼ်းၵႂႃႇ ယူႇလီၵိၼ်ဝၢၼ်မႃးၵမ်းလဵဝ်ၼႆၵေႃႈ လႆႈႁၼ်မႃးၼမ်ၼႃႇတႄႉတႄႉၶႃႈယဝ်ႉ။ ၵူၼ်းမၢင်ၵေႃႉၼႆၵေႃႈ ထူပ်းၽေးဢၼ်ႇတရၢႆႇတုၵ်ႉၶ လီၵူဝ်ၼႃႇ ဢမ်ႇလွတ်ႈဢမ်ႇဢွၵ်ႇလႆႈယဝ်ႉ ဝႃႈၼႆသေတႃႉၵေႃႈ ၵွပ်ႈပိူဝ်ႈယုမ်ႇမၢတ်ႈဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသု သူးတွင်းလဝ်ႈယွၼ်းတီႈမၼ်းၸဝ်ႈလႄႈ မၼ်းၸဝ်ႈၵႄႇသႄႇႁႂ်ႈလႆႈလွတ်ႈဢွၵ်ႇသေၶႃႈၼေႃႈ ဝူတ်ႈ ဢပျတ်ႈ ၽေးတၢမ်ႇၸိူဝ်းၼၼ်ႉ ဝႃႈၼႆ ႁဝ်းၶႃႈလႆႈႁၼ်မႃးယူႇၶႃႈယဝ်ႉ။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း ၸိူဝ်းၼၼ်ႉ ႁဝ်းၶႃႈလႆႈႁူႉ လွင်ႈဢၼ်ဝႃႈ ၽြႃးၸဝ်ႈယေႇသု မီးမုၼ်ၽုင်းတၼ်းၶူဝ်း ႁဵတ်းပဵၼ်လႆႈၵႃႈမီး တင်းသဵင်ႈတင်းမူတ်း ဢၼ်ဝႃႈၼၼ်ႉလႄႈ ဢွၼ်ၵၼ်ယုမ်ႇမၢတ်ႈဢိင်ပိုင်ႈဢႃးၵူဝ်းမၼ်းၸဝ်ႈသေ သူးတွင်းလဝ်ႈယွၼ်းတီႈမၼ်းၸဝ်ႈ ႁႂ်ႈမၼ်းၸဝ်ႈၸွႆႈထႅမ်ႁဝ်းၶႃႈ ႁဵတ်းပၼ်ႁဝ်းၶႃႈ ၵႃႈၼင်ႇႁဝ်းၶႃႈလူဝ်ႇၸိူဝ်းၼၼ်ႉသေၵမ်း ဝႃႈၼႆ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၽူႈရမ်ႁႅင်းႁဝ်းၶႃႈသေၵမ်းၶႃႈ။